ၵွပ်ႈၼၼ်လႄႈ ႁႄႉၵၢတ်ႈပႅတ်ႇပႃး မၢႆထူၼ်ႈပႅတ်ႇၼႆႉ ၽြႃးပဵၼ်ၸဝ်ႈဢမ်ႇပေႃႇ။ ပေႃးဝႃႈ ၽြႃးပဵၼ်ၸဝ်ႈဢမ်ႇပေႃႇပဵၼ်ၼွၵ်ႈသႃႇသၼႃႇယဝ်ႉၼႆၵေႃႈ ဢမ်ႇမီးၽႂ်လၢတ်ႈၽႂ်ႁေႃး။ ပေႃးပဵၼ်ၼၼ်ၵေႃႈ တြႃးၽူႈလီၵူၼ်းမျၢတ်ႈ ဢၼ်ဝႃႈၼႆႉ ႁႂ်ႈတႃႇတေဢဝ်ႁူႉ ဢဝ်ၵျၢင်ႉဢဝ်ၵမ်ၼၼ်ႉ တေဢမ်ႇပဵၼ်လႆႈယဝ်ႉၼႆ။ ပေႃးပဵၼ်ၼၼ် တီႈၼၼ်ႈ ၵႃႈႁိုဝ် ဢမ်ႇၵႃႈလႃႇ၊ ၵႃႈဢေႃႈၼႆ။ ပေႃးပဵၼ်ၼၼ်ၵေႃႈ ႁႄႉၵၢတ်ႈပႅတ်ႇပိူင်ဝႃႈၼၼ်ႉ တဵမ်ထူၼ်ႈယဝ်ႉၼႃႇ။ မိူဝ်ႈလဵဝ် ႁဝ်းႁႄႉၵၢတ်ႈပႅတ်ႇပိူင်ၼၼ်ႉ ႁဝ်းၵၢတ်ႈသင်လႃႇ။ ၶႃႈတႄႉၵေႃႈ တေဢမ်ႇၵၢတ်ႈၼမ် တေလႆႈဝႃႈဢိူဝ်ႈ ၵၢတ်ႈသင်တႄႉတႄႉဢႃႈ။ လႆႈသုၼ်ႇပဵၼ်ၵႃႈလႆႈၵေႃႈ ႁႃဢဝ်ၶွင်မၼ်း ပႆၼၼ်ႉၼမ်ၸႃႉ။ ၽြႃးပဵၼ်ၸဝ်ႈလႆႈဝႃႈ ပြမ်ႇမၸရိယဝႃႇသႃႇယ ၶႂ်ႈႁႂ်ႈဝေႇယႃႇၵမ်ႇ ဢၵျႃႇၸႃႇရိၵ လီသေပဵၼ်ၽူႈလီၵူၼ်းမျၢတ်ႈ ၸိူဝ်းလႄႈ ၸိူဝ်းဝႃႈ ၸိူဝ်းၵူၼ်းၼႂ်းသင်ႇသႃႇဝတ်ႉတုယၢင်းၼႆ။ ဢၼ်ၼႆႉ ၽြႃးပဵၼ်ၸဝ်ႈ ယိူင်းသုင်တႄႉတႄႉဝႃႈဝႃႈၼႆၵေႃႈ ပေႃးႁူႉတူဝ်ၸဝ်ႈၵဝ်ႇၵၢတ်ႈယူႇၼႆၵေႃႈ လူဝ်ႇၶတ်းၸႂ်ၼၼ်ႉၼႃႇ။ ပေႃးဝႃႈ ႁဝ်းတေဢမ်ႇၵၢတ်ႈၵၼ် ႁႂ်ႈမီးၸုမ်ႇၵူႈတဵမ်တၼ်း လေႃႉၼင်ႇလေႃႉၵၢၼ်းၼင်ႇၵၢၼ်း မီးတဵမ်ထူၼ်ႈ ဢမ်ႇၼၼ်ၵေႃႈ ပေႃးလူဝ်ႇၶတ်းၸႂ်ၼၼ်ႉၼႃႇ ဢမ်ႇၸႂ်ႈ။ လူဝ်ႇၼွၼ်းဝၼ်းၼႆႉ ပႂ်ႉထွမ်ႇသဵင်ၶဝ်ႈသုၵ်ႉၽၵ်းသုၵ်ႉဝႆႉ ပေႃးပဵၼ်ၼၼ်ၵေႃႈ ဢမ်ႇၸႂ်ႈ။ တွင်းဝႆႉၵွၼ်ႇလႄႈ။ ပေႃးၼၼ် ၼႂ်းသႃႇသၼႃႇမိူဝ်ႈလဵဝ်ၼႆႉ ႁဝ်းဢၢၼ်းၸႃႇလႄႈၵႃႈ ၶဝ်ႈမႃးၺႃးၼႂ်းၵၢပ်ႈပၢၼ်မၼ်းယဝ်ႉ မိူဝ်ႈလဵဝ်ၼႆႉ ပဵၼ်ၶၼမၼ်းယဝ်ႉ ဢမ်ႇၸႂ်ႈဢႅၵ်ႉၶၼ။ ၶဝ်ယၢမ်းသႃႇသၼႃႇၵႃႈ ၸဝ်ႈၵေႃးတမတင်ႈမႃးဢေႇ ပီမၼ်းႁိုင်မႃး ပီယၢဝ်းၶၢဝ်းႁိုင် 2553 ၼိပ်ႉ ထိုင်မိူဝ်ႈၼႆႉမႃး တီႈပၢၼ်မိူဝ်ႈလဵဝ်ၼႆႉ ၸဝ်ႈသြႃႇသုၶမိင်ႇတ လႄႈတင်းၸဝ်ႈသြႃႇၶဝ် ၼႂ်းတူင်ႇဝဵင်းမိူင်းယႆၼႆႉ သမ်ႉမႃးဢွၼ်ႁူဝ်ၼမ်းၼႃႈတၵႃႇၶဝ်သေ ဢၼ်ၼႆႉလီဢိူဝ်ႈ ဢွၼ်ၵၼ်ဢဝ်ၵျၢင်ႉလႄႈၼႆ တွင်းၶဝ်ၸဝ်ႈႁေႃး ဢေႃႈ ဢမ်ႇၵၢပ်ႈၵေႃႈၼၼ်ႉတႄႉ ဢၼ်ၼႆႉဢမ်ႇလီ ယႃႇပေဢွၼ်ၵၼ်လႄႈ တွင်းၸဝ်ႈဝႃႈ ဝႃႈၼၼ်ၵေႃႈဢမ်ႇၵၢပ်ႈ တႄႉပေႃးၼၼ်ၵေႃႈ ပေႃးၼႃႇၵၼ်ၼၼ်ႉၼႆႉ ဢမ်ႇလၢတ်ႈၼႃႇဝႃႈ ပေႃးၼၼ်ၵေႃႈ ႁဵတ်းၵၢၼ်ပႅတ်ႇပဵၼ်မႃးၼၼ်ႉ ပဵၼ်ထူၼ်ႈႁႂ်ႈပေႃးပဵၼ်ဝၸီႇၵမ်ႇၵုသူဝ်ႇၼၼ်ႉ တၵႃႇၶဝ်ဢွၼ်ၵၼ်ဝႃႈၸွမ်းၼၼ်ႉလႄႈ။ မိူဝ်ႈၽြႃးဢေႃႈ ငွမ်ငွင်ႇငရၢႆး မၢႆးယိူင်ႈသတ်းပႃႇ ပိၵ်ႉတႃႇမဝ်မၢင် သၢင်ႈဢႃႇယုယၢဝ်း သဝ်းသွၵ်ႈလႅၼ်ၶႅၼ်ႇ ယုမ်ႇမႅၼ်ႈထမ်းၽိတ်း ႁဵတ်းဢွၵ်ႇမိုဝ်းဢႃႉ မီးၺၢၼ်ႇၵျႃႉၵေႃႈ ပုတ်ႉထဢမ်ႇတေႃႇ ပႅတ်ႇမေႃႇႁဵင်းၵၢတ်ႈ ၽြႃးလႃႇ ဢႅၵ်ႉၶၼသုတ်ႉတ ႁဵင်းၵၢတ်ႈပႅတ်ႇပိူင် ဢၼ်ဝႃႈၸဝ်ႈၶဝ်တႅမ်ႈဢဝ်ႁဵတ်းဝႃႈဢွၼ်ႇႁေ ၵႃႈၼၼ်ႉ ပေႃးၶႂ်ႈလႆႈၸပ်းသူပ်း လူဝ်ႇၵျႃႉဢဝ်ၸပ်းသူပ်း ၵျႃႉဢဝ်ၸပ်းသူပ်းယဝ်ႉၵေႃႈ ႁႂ်ႈမေႃငိူင်ႉလႄႈ ႁႂ်ႈလွတ်ႈႁဵင်းၵၢတ်ႈပႅတ်ႇပိူင်။